ဢုပ်ႉပိူင်ႇလႆႈၸႂ်ၵူၼ်း ထွမ်ႇတၢင်းၼႆႉၶႃႈ။ ပေႃးၸဝ်ႈဢုပ်ႉပိူင်ႇလႆႈၸႂ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈတေလႆႈပဵၼ်ဢမၢတ်ႈလူင်။ ပေႃးၸဝ်ႈဢုပ်ႉပိူင်ႇလႆႈၸႂ်ဢမၢတ်ႈလူင် ၸဝ်ႈတေလႆႈပဵၼ်ၸဝ်ႈမိူင်း။ ပေႃးၸဝ်ႈဢုပ်ႉပိူင်ႇလႆႈၸႂ်ၸဝ်ႈမိူင်း ၸဝ်ႈတေလႆႈပဵၼ်ၶုၼ်။ ပေႃးၸဝ်ႈဢုပ်ႉပိူင်ႇလႆႈၸႂ်ၶုၼ် ၵေႃႈတေလႆႈပဵၼ်ၵူၼ်းမိူင်းလီလီ။ ႁဵတ်းသင်လႄႈဝႃႈ ၵူၼ်းမိူင်းလီလီၶႃႈၼႃႇ။ ၵူၼ်းမိူင်းလီၵေႃႈ ယူႇလီၵိၼ်လီ ယူႇပျေႃႇၵိၼ်ပျေႃႇ ဢမ်ႇလႆႈၶၢၼ်ၸႂ် ဢမ်ႇလႆႈတုၵ်ႉၸႂ် ၸွမ်းလွင်ႈသင်ၼေႃႈ။ ပေႃးၵူၼ်းမိူင်းတီႈဢမ်ႇပေႃးလီၵေႃႈ တေလႆႈတုၵ်ႉၶီလိူတ်ႈလိူတ်ႈမႆႈၼႃႇ။ ၵွပ်ႈၸိူင်ႉၼၼ်ၼႃႇ ပေႃးၸဝ်ႈဢုပ်ႉပိူင်ႇလႆႈၸႂ် ၶႃႈဝၢၼ်ႈၵူၼ်းမိူင်း ၸဝ်ႈတေလႆႈပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းတိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။